မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တင်းသဵင်ႈၶႃႈ။ မႂ်ႇသုင်တႆးၵေႃႉ မႂ်ႇသုင်ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃး တွၼ်ႈႁူၵ်းၶေႃႈ ႁူၵ်းၶေႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ၶေႃႈထီႉၼိုင်ႈ ယိၼ်းသဵင်ယဝ်ႉၶႃႈၼေႃႈ။ ၸွင်ႇယိၼ်းသဵင်ယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇပႆႇလႆႈယိၼ်းသဵင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ တႅမ်ႈၶိုၼ်ႈမႃးဢိတ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၼႆႉၼေႃႈ သျႄးပၼ်ၶႃႈၼေႃႈ။ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၸွင်ႇလႆႈယိၼ်းသဵင်ယဝ်ႉၶႃႈ။ ယိၼ်းလီယူႇၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်။ ႁၢင်ႈႁႅၼ်းမႃး ႁူၵ်းၶေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၼေႃႈ မၢႆၸၢၵ်ႈလၢတ်ႈ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ မၢႆၽူင်း မၢႆၽူင်း မၢႆၽူင်း။ ၵူၼ်းမိူင်းၼႆႉ ၶဝ်ႁွင်ႉဝႃႈ เบอร์โทรศัพท์ เบอร์โทรศัพท์ၼႃႇ เบอร์โทรศัพท์။ 7893 ၼႃႇ 7893 7893 ႁႃသိုဝ်ႉၶႃႈလႃႈ ႁႃသိုဝ်ႉၵၼ် ႁႃသိုဝ်ႉၵၼ် ႁႂ်ႈလႆႈႁင်းၽႂ်မၼ်းၶႃႈ။ ပေႃးဝႃႈ ၽႂ်လႂ်ၸႂ်ႉ 7893 ၼႃႇ 7893 ပၢတ်ႈၼႆႉၼႃႇ ပၢတ်ႈၼႆႉ ၵူၼ်းဢၼ်ႁူႉၸၵ်းလုင်းသြႃႇလႄႈ ယၢမ်ႈမႃးတႆႈတဵၼ်းတႆႈဢၢင်း ယၢမ်ႈမႃးသိုဝ်ႉလၢၵ်ႈၽွႆး ယၢမ်ႈမႃးသိုဝ်ႉၶူဝ်းသွင်ႇ သေလႄႈ ၶဝ်ထုၵ်ႇႁူၺ်ၼႃႇ ပၢတ်ႈၼႆႉ ပၢတ်ႈၼႆႉၼႆႉ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ သီႇၵေႃႉ ႁႃႈၵေႃႉ ႁူၵ်းၵေႃႉ ပၢတ်ႈၼႆႉမီးႁူၵ်းၵေႃႉၼႃႇ ၵူၼ်းဢၼ်တိူဝ်ႉၼႃႇ ၸိုဝ်ႈၶဝ်တႄႉ ဢမ်ႇတၢတ်ႈဢဝ်ၵႃႈ ၶဝ်သိုဝ်ႉမႃးလူႇ ၶဝ်သိုဝ်ႉမႃးလူႇၶဝ်ႈသၢၼ်ထူင်လူင်ဢႃႈ ၶဝ်သိုဝ်ႉႁႂ်ႈမႃးလူႇၶဝ်ႈသၢၼ်ထူင်လူင် လုင်းသြႃႇသမ်ႉထၢမ်ဝႃႈ သူၸဝ်ႈသိုဝ်ႉမႃးလူႇႁႅင်းဢႃႈ ၼမ်ပဵၼ်ၼၼ် ဝႃႈၼႆၶဝ်ဢႃႈ ၶဝ်သမ်ႉဝႃႈ လုင်းသြႃႇ လုင်းသြႃႇ ႁိုင်ႁိုင်ၼၢၼ်းၼၢၼ်းပွၵ်ႈ မိူဝ်ႈဝၼ်းထီႉ 16 ၼႆႉ လၢပ်ႈလီ ၼႆဝႃႈ လၢပ်ႈလီ ၶဝ်ထုၵ်ႇရၢင်းဝၼ်းၶႃႈၼေႃႈ တိူဝ်ႉထီႇ ၶဝ်တိူဝ်ႉထီႇၼႃႇ ၼႂ်းၶဝ်ႁူၵ်းၵေႃႉၼႆႉ ၶဝ် မၢင်ၵေႃႉၵေႃႈ ၶဝ်ယၢမ်ႈမႃးႁူႉၸၵ်းလုင်းသြႃႇယူႇ ၵႆႉမႃးလႄႇ ၵႆႉမႃးတႆႈတဵၼ်း ၵႆႉမႃးသိုဝ်ႉၶူဝ်းသွင်ႇ ႁႂ်ႈႁူႉၸၵ်းၵၼ်လီယူႇၼႃႇ ယူႇယူႇ ၶဝ်သမ်ႉပေႃႇမႃး ၶဝ်ၵေႃႈမႃးမိူဝ်ႈလဵဝ်ၵၼ်ၵေႃႈ ၶဝ်မႃးၵမ်းၵေႃႉသွင်ၵေႃႉ မႃးၵမ်းၵေႃႉသွင်ၵေႃႉ ႁဝ်းၵေႃႈထၢမ်ၶဝ် ပေႃးထၢမ်ဝႃႈ ႁဝ်းယင်း ပေႃးထၢမ်ယဝ်ႉ ႁဝ်းသမ်ႉယွၼ်းတူၺ်းမၢႆၽူင်းၶဝ် ႁဝ်းဝႃႈ သူၸႂ်ႉၸိူင်ႉႁိုဝ် မၢႆၽူင်းသူၼႆႉ ဢေႃႈ ႁဝ်းၶႃႈၸႂ်ႉၸိူင်ႉၼႆၶႃႈဢေႃႈ ၼႆဝႃႈ ၶဝ်ၸႂ်ႉမႃးၼႆႉ လႆႈဝႃႈႁိုင်ဢွင်ႇၵေႃႈယဝ်ႉ ထွမ်ႇၶဝ်လၢတ်ႈၼႆႉၼႃႇ မၢႆၽူင်းဢၼ်ၶဝ်ၸႂ်ႉၼၼ်ႉ ၵေႃႉဢၼ်လႆႈၼမ်လိူဝ်ပိူၼ်ႈၼႆႉ လႆႈ 7893 ဢၼ်ၼႆႉလႆႈငိုၼ်းၼမ်လိူဝ်ပိူၼ်ႈ ပၢတ်ႈၼႆႉ ၼႂ်းဢၼ်ယူႇၸမ်လုင်းသြႃႇၼႆႉၵႃႈ ၵေႃႉၼိုင်ႈသမ်ႉ ၸႂ်ႉ 5499 ၼႃႇ 5499 ၵေႃႉၼႆႉၵေႃႈလႆႈၼမ်ဢေႃႈၼႃႇ ၵေႃႉၼိုင်ႈသမ်ႉၸႂ်ႉ 5399 ၼႃႇ 5399 ဢၼ်ၵေႃႉၼႆႉၵေႃႈလႆႈၼႃႇ လႆႈဝႃႈၵူၼ်းဢၼ်လႆႈ ၶဝ်လႆႈၼႆႉ ၵူၺ်းၵႃႈၸိူဝ်းၼၼ်ႉတႄႉ ပိူဝ်ႈၶဝ်ထမ်ႇမတႃႇၵူၺ်း ၵူၺ်းၵူၼ်းလႂ်တႄႉ မီးႁူၵ်းၵေႃႉၼႃႇ။ ဢၼ်ၸိူဝ်းဢၼ်လၢၵ်ႇလၢၵ်ႇလၢႆးလၢႆးတႄႉ ၼႂ်းၶဝ်သၢမ်ၵေႃႉၼႆႉ ဝိူဝ်းၶဝ် လႆႈဝႃႈပိူင်ႈပိူၼ်ႈဝႆႉၼႃႇ။ လုင်းသြႃႇဝႃႈ ဝိူဝ်းၸိူဝ်းၼႆႉ ၶႅမ်ႉၸႃႉၼေႃႈ ဝႃႈၸိူင်ႉၼႆ။ ၶဝ်ဝႃႈ ဝိူဝ်းၸိူဝ်းၼႆႉ ႁဝ်းလႆႈသင်ႇသိုဝ်ႉဝႆႉၼႆဝႃႈ ႁဝ်းသင်ႇသိုဝ်ႉမႃး ၸူဝ်ႈႁဝ်းၸႂ်ႉၼႆႉတႄႉ ပိူၼ်ႈတႄႉဢမ်ႇႁူႉ ႁဝ်းၶႃႈတႄႉ ႁဝ်းၶႃႈႁၼ်ဢၵျူဝ်း ဝိူဝ်းၸိူဝ်းၼႆႉၼႆဝႃႈ။ တႃႇသၢမ်ၵေႃႉတႄႉ ဢမ်ႇလၢတ်ႈဢဝ်ၵႃႈ ဝိူဝ်းၶဝ်ၼႃႇ။ ပေႃးတႃႇသၢမ်ၵေႃႉၼၼ်ႉတႄႉ ဝိူဝ်းၶဝ်ၵေႃႈ ထမ်ႇမတႃႇၵူၺ်းၶႃႈ။ ၶဝ်မီး 74288၊ 74288 ၼႃႇႁႃႉ ၵေႃႉၼေႃႈ။ ထႅင်ႈၵေႃႉၼႆႉသမ်ႉမီး 247824 ၼႃႇၶႃႈ ၼႂ်းထႅင်ႈၵေႃႉ။ ဢၼ်ၼႆႉ ၶဝ်ၼႂ်းႁူၵ်းၵေႃႉၼႆႉ ၶဝ်ပဵၼ်ၵူၼ်းၵၢမ်ႇလီ ၼႂ်းဝၼ်းထီႉ 16 တီႈပူၼ်ႉမႃးၼႆႉ ၼႂ်းလိူၼ်ၼႆႉၼႃႇ။ ႁဵတ်းလႄႈ ၶဝ်သမ်ႉမႃးလႄႇလုင်းသြႃႇ၊ လုင်းသြႃႇၵေႃႈ ယွၼ်းပိူဝ်းထူဝ်းဝႆႉ ဢဝ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ်။ ႁဝ်းသမ်ႉထၢမ်ၶဝ်ဝႃႈ တိူဝ်ႉလၢႆပွၵ်ႈယဝ်ႉလႃႇ ၼႆဝႃႈ။ တိူဝ်ႉလၢႆပွၵ်ႈယဝ်ႉဝႃႈ ၼႆဝႃႈ၊ တိူဝ်ႉလၢႆပွၵ်ႈၶႃႈ။ ဢၼ်ၵႆႉတိူဝ်ႉဢႃႉ ၶဝ်ပဵၼ်ၵူၼ်းၵႆႉတိူဝ်ႉ လႆႈဝႃႈတိူဝ်ႉလၢႆပွၵ်ႈဢႃႉၼႃႇ။ ဢၼ်ၼႆႉၵေႃႈ ၶေႃႈထီႉၼိုင်ႈၼႆႉၶႃႈဝႃႈ ၼႄႉၼမ်း ပေႃႈမႄႈပီႈၼွင်ႉၶဝ် ပေႃးဝႃႈ ဝႃႇသၼႃႇပႃးၼႆၵေႃႈ သိုဝ်ႉၼႃႇ ၵႂႃႇသိုဝ်ႉႁင်းၵူၺ်းဢႃႉ သိုဝ်ႉၵႃႈလႂ်ၵေႃႈလႆႈ ၵႂႃႇသိုဝ်ႉႁင်းၵူၺ်း ၵႂႃႇသိုဝ်ႉတီႈလႂ်ၵေႃႈလႆႈၼႃႇ။ 7893၊ 7893၊ 7893။ ဢၼ်ၼႆႉၵေႃႈ ဢၼ်ၼိုင်ႈၼေႃႈ။ ယဝ်ႉၵေႃႈ 5499 ၼႃႇ၊ 5499၊ 5499 ဢၼ်ၼႆႉၵေႃႈ ဢၼ်ၼိုင်ႈ။ ယဝ်ႉၵေႃႈ 5399၊ 5399 ၼႃႇ၊ 5399 ဢၼ်ၼႆႉ ဢၼ်ၼိုင်ႈၼႃႇ။ ၶဝ်ၸိူဝ်းၼႆႉ ၶဝ်လႆႈငိုၼ်းၼမ် ယဝ်ႉၵေႃႈ ႁမ်ႉၵႆႉလႆႈၼႃႇ ၼႃႇ ၵႆႉလႆႈၼႃႇ ၼႃႇ ၶဝ်ၵႆႉလႆႈ ၶဝ်ၵေႃႈမႃးလႄႇလုင်းသြႃႇၶဝ် ၶဝ်ၸမ်တၢင်ႇၶဝ်ႈသၢၼ်မႃးလူႇၼႃႇ တၢင်ႇမႃးပဵၼ်ထူင်လူင်ဢႃႉ။ ယဝ်ႉၵေႃႈ ႁဝ်းထၢမ်ၶဝ် မိူဝ်ႈတႄႇၼႆႉ ၶဝ်ဢမ်ႇၸႂ်ႈမႃးလၢတ်ႈၵႂႃႇ ၵူၺ်းၵႃႈ လုင်းသြႃႇဝႃႈ ထၢမ်မႃးလူႇၼမ်ၵႄႈလႃႇၼႆ ၶဝ်မႃးလူႇ ၵမ်ႈၽွင်ႈၵေႃႈ သိုဝ်ႉၼမ်ႉသူမ်ႈမႃးၼႆႉ ၼမ်ႉသူမ်ႈဝႃႈ ၵမ်ႈၽွင်ႈသိုဝ်ႉမၢၵ်ႇမႆႉမႃး မႃးလူႇၼမ်ႁႂ်ႈၶဝ် ၵူၺ်းၵႃႈ လုင်းသြႃႇထၢမ်ၶဝ် ၶဝ်လၢတ်ႈၵူၺ်း ပေႃးဝႃႈ ပေႃးဢမ်ႇထၢမ်ၶဝ်ၵေႃႈဢမ်ႇလၢတ်ႈ။ ဢၼ်ၼႆႉဝႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႇသၼႃႇပႃး မိူၼ်ၸိူင်ႉၼင်ႇလုင်းသြႃႇလၢတ်ႈၼႆႉၼႆၵေႃႈ ၵႂႃႇႁႃသိုဝ်ႉၼႃႇ ၵႂႃႇသိုဝ်ႉတီႈလႂ်ၵေႃႈလႆႈၼႃႇ ပိူၼ်ႈၵေႃႈၶၢႆၵူႈတီႈၵူႈတၢင်းၸႃႉ ၵႂႃႇႁႃႁင်းၵူၺ်းဢဝ်ၼၼ်ႉလႄႈ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်းမီးၵူႈၵေႃႉ ၽႂ်ၵေႃႈပဵၼ်ၵူၼ်းလၵ်းလႅမ်ၵူႈၵေႃႉ ၽႂ်ၵေႃႈပဵၼ်ၵူၼ်းလႅတ်းၵူႈၵေႃႉ ၽႂ်ၵေႃႈပဵၼ်ၵူၼ်းလၵ်းၵူႈၵေႃႉ ၽႂ်ၵေႃႈပဵၼ်ၵူၼ်းၶႂ်ႈမီးငိုၼ်းၵူႈၵေႃႉ ၽႂ်ၵေႃႈပဵၼ်ၵူၼ်းႁႃငိုၼ်းၵူႈၵေႃႉလူး။ သူၸဝ်ႈလႆႈႁူႉၶၢဝ်ႇ ဢၼ်လုင်းသြႃႇလၢတ်ႈၵေႃႈ သူၸဝ်ႈၵႂႃႇသိုဝ်ႉႁင်းၵူၺ်းလႆႈၼႃႇ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ဢၼ်ၼႆႉပိၵ်ႉလၢပ်ႈၼႆဝႃႈ ပေႃးႁိူၼ်းၽႂ်လႂ်ႁဵတ်းၸိူင်ႉၼႆၼႆႉ ပိၵ်ႉလၢပ်ႈၼႃႇ ဢမ်ႇလီႁဵတ်းလႃးလႃးၼႃႇ။ ဢၼ်ပိၵ်ႉလၢပ်ႈၼႆႉဝႃႈ ၶေႃႈထီႉသွင်ၼႆႉ ယူးၼႆၶႃႈဝႃႈ ယူးဢၼ်ပတ်းႁိူၼ်းၼႆႉၼႃႇ ယူးဢၼ်ပတ်းႁိူၼ်းၼႆႉ ဢဝ်ဝၢင်းဢိင်ဝႆႉၵေႃႈဢမ်ႇလီ ဢဝ်ပူၵ်းဝႆႉၵေႃႈဢမ်ႇလီ ပေႃးၶႂ်ႈႁႂ်ႈလီ လူဝ်ႇသႂ်ႇသၢႆဢွင်ႇဢွႆႈဝႆႉၼႃႇ သႂ်ႇသၢႆဢွင်ႇဢွႆႈဝႆႉ ဝႆႉတီႈတႅမ်ႇတႅမ်ႇ ဝႆႉတီႈၵႆၵူၼ်း ၵႂႃႇၵႂႃႇမႃးမႃး ယႃႇပေႁႂ်ႈၸမ်တၢင်းၵူၼ်းပႆ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈ။ ယဝ်ႉၵေႃႈ ၶေႃႈထီႉ တီႈဝႆႉယူးၼႆႉၵေႃႈဝႃႈ တီႈဝႆႉယူးၼႆႉ ယႃႇပေဢဝ်ဝႆႉၸပ်းၵူႇတီႈၼွၼ်းလႃးလႃး။ ပေႃးဢဝ်ဝႆႉၸပ်းၵူႇတီႈၼွၼ်း ဢၼ်ၼႆႉၵေႃႈ မၼ်းမီးလၢပ်ႈၼႃႇ မႆႉယူးၼႆႉၼႃႇ။ ယႃႇပေဢဝ်ဝႆႉၸပ်းၵူႇတီႈၼွၼ်း ယႃႇပေဢဝ်ဝႆႉၸပ်းတီႈၼွၼ်းလႃးလႃး။ မႆႉယူးၼႆႉ ယႃႇပေဝႆႉၼႃႈႁိူၼ်းၼႃႇ ယႃႇပေဝႆႉၼႃႈႁိူၼ်း။ ပေႃးဝႆႉၼႃႈႁိူၼ်းၼႆၵေႃႈ မၼ်းမီးလၢပ်ႈၶႃႈ မၼ်းမီးလၢပ်ႈ။ တႃႇတေပွၵ်ႈထီႇ တႃႇတေတိူဝ်ႉထီႇ ဝၢင်းတႄႉ မၼ်းတိူဝ်ႉဝႃႈၼႃႇ။ မႆႉယူးၼႃႇ မႆႉယူး ႁဝ်းပတ်းႁိူၼ်းၵူႈဝၼ်းၵူႈဝၼ်းၼႆႉ ယႃႇပေဢဝ်တိူဝ်ႉၵူၼ်းဝႃႈ။ ၵွပ်ႈပိူဝ်ႈဝႃႈ မႆႉယူးၼႆႉ ပဵၼ်မဵဝ်းဢၼ်ၸၼ်ႉတႅမ်ႇလိူဝ်ပိူၼ်ႈလႄႈ ပတ်းယုၵ်းယၵ်းဢွၵ်ႇၼွၵ်ႈႁိူၼ်း ၵူႈၸဝ်ႉၵူႈၸဝ်ႉၵူၺ်း။ ပေႃးဝႃႈ ၽႂ်လႆႈယိပ်းယဝ်ႉၼႆၵေႃႈ ၵူၼ်းဢၼ်ယိပ်းယူႇၼၼ်ႉ ႁႂ်ႈၵႂႃႇဝႆႉတီႈၵႆၵူၼ်း တီႈၵူၼ်းဢမ်ႇၵႂႃႇဢမ်ႇမႃး ႁႂ်ႈၵႂႃႇႁွႆႈဝႆႉလီလီ တၢင်းတႂ်ႈယႃႇပၼ်တိူဝ်ႉ ႁွႆႈဝႆႉသေတီႈတီႈ ၼႃႇ ယႃႇပၼ်တိူဝ်ႉဝႃႈ ဢဝ်ပူၵ်းဝႆႉ ဢမ်ႇလႆႈလႃးလႃးဝႃႈၼႆ။ ပေႃးသူၶႂ်ႈမီးလၢပ်ႈၼႆ ယႃႇပေလူဝ်ႇတူၺ်းဢႃႈၼႃႇ ယူႇၽႂ်ယူႇမၼ်း ဢဝ်ဝၢင်းဝႆႉၵေႃႈဢမ်ႇလႆႈၼႃႇ ဢဝ်ဢိင်ဝႆႉၵေႃႈဢမ်ႇလႆႈၼႃႇ ယဝ်ႉဝႆႉၼႃႈႁိူၼ်းၵေႃႈဢမ်ႇလႆႈ ယႃႇပေဝႆႉၼႃႈႁိူၼ်းၼႃႇ ႁႂ်ႈၵႂႃႇဝႆႉတၢင်းလင်ႁိူၼ်းၵေႃႈ ၵူၺ်းၵႃႈ ဝႆႉတီႈၵႆၵူၼ်း ဢၼ်တီႈပိူၼ်ႈပႆၵႂႃႇပႆမႃးၼႆႉ ႁႂ်ႈၵႆတၢင်းပိူၼ်ႈၼႃႇ ယႃႇပၼ်ပိူၼ်ႈႁၼ်ၵႃႈ။ ဢၼ်ၼႆႉ ၵူၼ်းဢၼ်ပတ်းႁိူၼ်းၼၼ်ႉၵေႃႈ ပေႃးၶိင်ႇပတ်းၼႆၵေႃႈ ၵႂႃႇမႃးပတ်းႁေ ပေႃးပတ်းယဝ်ႉၼႆ ပတ်းဢွၵ်ႇႁိူၼ်းၵႂႃႇယဝ်ႉၼႆ ယႃႇပေဝႆႉၼႃႈႁိူၼ်း ႁႂ်ႈဢဝ်ၵႂႃႇႁွႆႈဝႆႉတၢင်းလင်ႁိူၼ်းႁေတီႈတီႈ တီႈဢၼ်လပ်ႉလပ်ႉ တီႈပိူၼ်ႈဢမ်ႇႁၼ် တီႈဢမ်ႇမီးၽႂ်ပႆၵႂႃႇပႆမႃးဝႃႈ။ ၼႆႉၵေႃႈ လူဝ်ႇသတိၵၼ်ၼေႃႈ။ သမ်ႉပေႃးဝႃႈပဵၼ်လွင်ႈလဵၵ်ႉၵေႃႈ ပိၵ်ႉလၢပ်ႈၼႃႇ ဢၼ်ၼႆႉဝႃႈ ယူႇၼႆႉၼႃႇ ယဝ်ႉဢမ်ႇလဵဝ်တိူဝ်ႉၵၼ်ဝႃႈ ၵွင်ႉလႄႈၵွင်ႉ ဢမ်ႇလဵဝ်တိူဝ်ႉၵၼ်လႃးလႃးၼႃႇ။ ၼႂ်းၶေႃႈထီႉသွင်ၼႆႉ လွင်ႈယူႇၶႃႈၼေႃႈ လွင်ႈယူႇ ယႃႇပေဢဝ်ဝႆႉၸပ်းၵူႇတီႈၼွၼ်း ယႃႇပေဢဝ်ဝႆႉၸပ်းတီႈၼွၼ်း ယႃႇပေဢဝ်ဝႆႉၸပ်း တီႈႁုင်ၵိၼ်ႁုင်ယမ်ႉ ၽီၾႆးၼႃႇ ယႃႇပေဢဝ်ဝႆႉၸပ်း ယႃႇပေဢဝ်ဝႆႉၸပ်းတီႈၼွၼ်း ယႃႇပေဢဝ်ဝႆႉၸပ်းၼႃႈႁိူၼ်း တၢင်းၽၵ်းတူ။ ပေႃးၶဝ်ႈႁိူၼ်းမႃး ႁႂ်ႈယႃႇပေႁၼ်ၼႃႇ ပေႃးႁၼ်ၼႆဢမ်ႇလီ တၢင်းၼႃႈႁိူၼ်းယႃႇပေဝႆႉၼႃႇ ယႃႇပေဝႆႉယူႇၼႃႇ။ ၼႆႉၵေႃႈ ပိူၼ်ႈလၢတ်ႈၸိူင်ႉၼၼ်ၼေႃႈ မၼ်းပဵၼ်လွင်ႈၵျၢင်ႉလွင်ႈၵမ်ႁဝ်းၼေႃႈ။ ၵမ်းၼႆႉ ၶေႃႈထီႉသၢမ် ၼႃႇလီႇၵွႆၼႃႇ ၼႃႇလီႇၵိုတ်း ဢမ်ႇလီဢဝ်ဝႆႉၼႂ်းႁိူၼ်း။ တူၼ်ႈမႆႉႁႅင်ႈ တူၼ်ႈမႆႉႁဵဝ်ႇ ဢမ်ႇလီဢဝ်ဝႆႉၼႂ်းႁိူၼ်းၼႃႇ။ ဢၼ်ၼႆႉၵေႃႈ လႆႈသတိႁင်းၽႂ်ႁင်းမၼ်း။ ၼႃႇလီႇၼႆႉ ပွင်ၵိုတ်း ပေႃးမၼ်းတၢႆ ဢမ်ႇလီ လူဝ်ႇဢဝ်ပႅတ်ႈ။ ပေႃးဢဝ်ၼႃႇလီႇၼႆႉ ပေႃးႁဝ်းလုၵ်ႉတီႈၽၵ်းတူလူင် ၶဝ်ႈႁိူၼ်းမႃး ပေႃးဝႃႈၽၵ်းတူၼၼ်ႉ ထွင်ႇသႂ်ႇၽၵ်းတူတႄႉၼႆၸိုင် ဢၼ်ၼႆႉၵေႃႈဢမ်ႇလီၼႃႇ ႁႂ်ႈလႆႈဝႄႈၵၼ် ယႃႇပေဢဝ်ၼႃႇလီႇ ထွင်ႇသႂ်ႇၽၵ်းတူ။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းၼႆ ပေႃးႁဝ်းၶဝ်ႈႁိူၼ်းႁဝ်းႁၼ်ၽၵ်း ပေႃးၶဝ်ႈႁိူၼ်းႁဝ်းႁၼ်ၼႃႇလီႇၵမ်းလဵဝ်ၼၼ်ႉ ဢၼ်ၼၼ်ႉဢမ်ႇမႅၼ်ႈမဵဝ်းမၼ်းဝႆႉဢႃႈ မၼ်းဢမ်ႇမႅၼ်ႈမဵဝ်းမၼ်းၼႆၶႃႈဢႃႈ။ ႁႂ်ႈလႆႈသတိၵၼ် ႁႂ်ႈလႆႈတူၺ်းၵၼ်ၼေႃႈ။ ၶေႃႈထီႉသၢမ်ၼႆႉ ၶေႃႈထီႉသီႇၼႃႇ ၶေႃႈထီႉသီႇ တူၼ်ႈမႆႉမီးၼၢမ် ယႃႇပေၽုၵ်ႇၼႂ်းႁိူၼ်း။ တူၼ်ႈမႆႉမီးၼၢမ် ယႃႇပေၽုၵ်ႇၼႃႈႁိူၼ်း။ တူၼ်ႈမႆႉမီးၼၢမ် ယႃႇပေၽုၵ်ႇလင်ႁိူၼ်းလႃးလႃးၶႃႈဝႃႈ။ ပေႃးၽုၵ်ႇၸိူဝ်းၼႆႉ ၽိတ်းယႂ်ႇၽိတ်းလူင်ဝႃႈၼႆ။ ပေႃးဝႃႈတူၼ်ႈမႆႉမီးၼၢမ် မီးတၢင်းလင်ႁိူၼ်းၼႆၵေႃႈ ပိူၼ်ႈႁွင်ႉဝႃႈပဵၼ်တီႈမၢၵ်ႈမီးၶွင်ႁိူၼ်းလင်ၼၼ်ႉ။ ပေႃးဝႃႈမီးတူၼ်ႈမႆႉမီးၼၢမ်ယူႇတၢင်းလင်ႁိူၼ်းၼႆ ႁႂ်ႈတီႈပႅတ်ႈ ၽဵဝ်ႈပႅတ်ႈမူတ်းမူတ်းၼႃႇ ယႃႇပေဝႆႉႁႂ်ႈမဵဝ်း။ ပေႃးမီးၼၢမ်ၼႆ တူၼ်ႈမႆႉမီးၼၢမ် ၼႃႈႁိူၼ်း ၼႂ်းႁိူၼ်း လင်ႁိူၼ်း ယႃႇႁႂ်ႈမီးလႃးလႃး။ မီးတၢင်းၼႃႈႁိူၼ်းၵေႃႈဢမ်ႇလီ မီးၼႂ်းႁိူၼ်းၵေႃႈဢမ်ႇလီ မီးတၢင်းလင်ႁိူၼ်းၼိုင်ႈၶႅၼ်းလီဢႃႈၼႃႇ။ တူၼ်ႈမႆႉမီးၼၢမ် တူၼ်ႈမႆႉမီးၼၢမ် တူၼ်ႈမွၵ်ႇမီးၼၢမ် ၽဵဝ်ႈပႅတ်ႈမူတ်းမူတ်းၼႃႇ ယႃႇပေဝႆႉ။ မၼ်းပဵၼ်ဢၼ်တႅင်းၵၢၼ်မၢၵ်ႈမီး တႅင်းႁႂ်ႈငိုၼ်း။ ပေႃးတႅင်းငိုၼ်းၼႆ ငိုၼ်းၼႆႉတေဢမ်ႇမၢၵ်ႈမီးလႆႈ ဢမ်ႇၶျၢမ်းသႃႇလႆႈၼႃႇ မၼ်းတေဢမ်ႇမီးငိုၼ်းလႆႈ။ တူၼ်ႈမႆႉမီးၼၢမ် ယဝ်ႉၵေႃႈ တူၼ်ႈၵူၺ်ႈၼႃႇ တူၼ်ႈၵူၺ်ႈ ပေႃးမီးတီႈၽုၵ်ႇ ႁႂ်ႈၽုၵ်ႇတၢင်းဢွၵ်ႇႁိူၼ်းၼႃႇ။ တူၼ်ႈၵူၺ်ႈၼႆႉ ၽုၵ်ႇတၢင်းဢွၵ်ႇႁိူၼ်း။ ႁဵတ်းသင်လႄႈ တူၼ်ႈၵူၺ်ႈၽုၵ်ႇတၢင်းဢွၵ်ႇႁိူၼ်းၼႆၼႃႇ ၵႃႈပဵၼ်ဝၢၼ် 108 ၵႃႈပဵၼ်ဝၢၼ် 800 ၼႃႇ။ ဝၢၼ်တၵ်ႉၵဝၢၼ်ၼႆႉ ပိူၼ်ႈႁွင်ႉဝႃႈ ဝၢၼ် 800 ၼႃႇ ဝၢၼ် 800။ ဝၢၼ်တၵ်ႉၵဝၢၼ်ၼႆႉ ၵူၺ်ႈၼႆႉ ပဵၼ်ဝၢၼ်ဢၼ်လီထီႉၼိုင်ႈ ယဝ်ႉၵေႃႈ ဢၼ်ယႂ်ႇထီႉၼိုင်ႈၼႆၶႃႈ။ တူၼ်ႈဝၢၼ်လူင်ၶဝ်ဢၼ်ၼၼ်ႉ ၵူၺ်ႈၼၼ်ႉ ႁႂ်ႈၽုၵ်ႇတၢင်းဢွၵ်ႇႁိူၼ်း။ ဢၼ်ၼႆႉတႄႉလီၶႃႈ မီးတၢင်းဢွၵ်ႇႁိူၼ်း။ လၢတ်ႈလွင်ႈတူၼ်ႈၵူၺ်ႈယဝ်ႉၵေႃႈ ၵပ်းၵၢႆႇလူၺ်ႈတူၼ်ႈၵူၺ်ႈၵေႃႈ မီးၽီပႂ်ႉ မိူဝ်ႈၵူႈပွၵ်ႈၼႆဝႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈယုမ်ႇယမ်ဝႃႈ ႁဵတ်းသင်ၵေႃႈ တေလႆႈဢဝ်ဝၢၼ်လူင်ၼႆႉမႃးဝႆႉၼႆႉ ဢဝ်ၵူၺ်ႈၼႆႉၵေႃႈ ဢဝ်ဝႂ်ၵူၺ်ႈႁႃႉ ဢဝ်ၵၢပ်ႇၵူၺ်ႈႁႃႉ ဢဝ်လုၵ်ႈၵူၺ်ႈႁႃႉ ၸိူင်ႉၼႆမႃးသႂ်ႇ ပိူၼ်ႈဝႃႈပဵၼ်ဝၢၼ်လူင်။ ပေႃးဝႃႈၸိူင်ႉၼၼ်ၼႆၵေႃႈ ၼႂ်းၵူၺ်ႈၼႆႉ ၼႂ်းပိုၼ်းၵူၺ်ႈ ၼႂ်းၵၼ်ႇတေႃးၶႃႈ ၼႂ်းပိုၼ်းၵူၺ်ႈၼႆႉ ၵူၺ်ႈၼႆႉ မၼ်းၽီမီး 108 ၸဝ်ႈၼႆဝႃႇ။ ပေႃးဝႃႈႁဵတ်း ဝႆႈၸဝ်ႈဝႆႈၽီ ဝႃႈၽီတႆးႁဝ်းၼႆႉ 108 ၸဝ်ႈၼႆႉ တေလႆႈဢဝ်တူၼ်ႈၵူၺ်ႈမႃး တူၼ်ႈၵူၺ်ႈၵေႃႈလႆႈ ၵၢပ်ႇၵူၺ်ႈၵေႃႈလႆႈ ဝႂ်ၵူၺ်ႈၵေႃႈလႆႈ လုၵ်ႈၵူၺ်ႈၵေႃႈလႆႈၼႃႇ။ ၵူၺ်ႈယႃႈၶႅင်ႇ ၵူၺ်ႈၼႆႉ ၵူၺ်ႈမူသီ ၵူၺ်ႈႁွမ် ၵူၺ်ႈယႃႈၶႅင်ႇ ၵူၺ်ႈတၵ်ႉၵႃႉၵူၺ်ႈဢႃႉၼႃႇ ၵူၺ်ႈႁွမ်ၸိူဝ်းၼႆႉ ပိူၼ်ႈဢဝ် တေလႆႈဢဝ်ပႃးဝႆႉၼႂ်းၶိူင်ႈဝႆႈၽီတႆးဝႃႈ ၽီတႆးၼႆႉမီး 108 ၸဝ်ႈၼႆဝႃႇ။ ၼႂ်းပႃးၼႂ်းတွၼ်ႈၵူၺ်ႈၼၼ်ႉၼႃႇ တွၼ်ႈတီႈဝႃႈ ၵူၺ်ႈႁဵတ်းသင်လႆႈၽုၵ်ႇတၢင်းဢွၵ်ႇၼႆဝႃႇ။ တၢင်းဢွၵ်ႇၼႆႉ မၼ်းပဵၼ်တၢင်းဢၼ်မျၢတ်ႈၼႆႉ လိူဝ်ပိူၼ်ႈၼႆၶႃႈဝႃႇ။ ပေႃးႁဝ်းၵႂႃႇဢဝ်ယႃ ပေႃးႁဝ်းၵႂႃႇဢဝ်ယႃ မိူၼ်ၼင်ႇႁဝ်းၵႂႃႇဢဝ်ၼမ်ႉမႆႉလိူဝ်ပွင်ႇမႃးသၢင်ႈဢၢင်း ႁဝ်းၵႂႃႇဢဝ်ယႃၵူႈမဵဝ်းၼႆႉ ပိူၼ်ႈၵႂႃႇဝႆႈ ဢဝ်ၶဝ်ႈသၢၼ်ၼႆႉဝႆႈ ႁေၵေႃႈဝႃႈ ဢၼ်ၼႆႉႁႃႉပဵၼ်ယႃလီ ယႃၼႆႉႁႃႉလီလိူဝ်ပိူၼ်ႈ ၶိုၼ်းလၢတ်ႈၵူၺ်းဝႃႈ ဢၼ်ၼႆႉလီလိူဝ်ပိူၼ်ႈ ဢၼ်ၼႆႉပဵၼ်ယႃလီလိူဝ်ပိူၼ်ႈ ဢၼ်ၼႆႉၼႆႉ လၢတ်ႈၵူၺ်း တွပ်ႇၵူၺ်း ႁဵတ်းၼၼ်ၼႆ ၶုတ်းဢဝ်။ ပေႃးၶုတ်းဢဝ်ၼႆ ႁႂ်ႈၵႂႃႇၶုတ်းဢဝ်ဝၼ်းၸၼေႇၼႃႇ ဝၼ်းသဝ် ႁႂ်ႈၶုတ်းဢဝ်ႁၢၵ်ႈဢၼ်တီႈတိူၼ်းၵႂႃႇတၢင်းဢွၵ်ႇသိုဝ်ႈသိုဝ်ႈၼၼ်ႉၼႃႇ ပဵၼ်ယႃၼႃႇ။ ႁၢၵ်ႈမႆႉဢၼ်ႁဝ်းတေၵႂႃႇဢဝ်ၼၼ်ႉ မႆႉတွင်ႁုၵ်းၵေႃႈလႆႈ ၵိင်ႇႁၢၵ်ႈမၢၵ်ႇၽႃႈၵေႃႈလႆႈ ႁၢၵ်ႈမႆႉလိူဝ်ပွင်ႇၵေႃႈလႆႈၼႃႇ ၸိူဝ်းၼႆႉပဵၼ်ယႃၼႃႇ။ ပေႃးပဵၼ်ႁၢၵ်ႈမၢၵ်ႇၽႃႈၼႃႇ ပေႃးပဵၼ်ႁၢၵ်ႈမၢၵ်ႇၽႃႈၼႆႉ ပိူၼ်ႈဢဝ်မႃးႁဵတ်းဢီႈယႃ ၵူၼ်းၵိၼ်လဝ်ႈၼႃႇ ပေႃးၽႂ်ၶႂ်ႈတတ်းလဝ်ႈ ပေႃးၽႂ်ၶႂ်ႈတတ်းလဝ်ႈၼႆႉ ႁႂ်ႈယႃႇပေၵိၼ်ၼႄႇ ႁႂ်ႈယႃႇပေၵိၼ်လဝ်ႈႁေ လဝ်ႈၼႆႉ ပေႃးၵိၼ်မႃးၼႆႉ သုၵ်ႉသၵ်ႉၼႃႇ ပေႃးၵိၼ်လဝ်ႈမႃးၼႆႉ မေႃးမေးၼႃႇ ယႃႇႁႂ်ႈၵိၼ်လဝ်ႈႁေၼႆ ဢီႈယႃတတ်းလဝ်ႈ ပိူၼ်ႈႁဵတ်းႁိုဝ်ၼႆ လုင်းသြႃႇတေလၢတ်ႈၶႃႈၼႆႉၼႃႇ ပႃးၼႂ်းတွၼ်ႈတူၼ်ႈၵူၺ်ႈၼႆႉၼႃႇ ပႃးၼႂ်းတွၼ်ႈတူၼ်ႈၵူၺ်ႈၼႆႉ ပေႃးဝႃႈၽႂ်လႂ်ၶႂ်ႈတတ်းလဝ်ႈ ၶႂ်ႈတတ်းၶၢတ်ႇလဝ်ႈၼႃႇ ၶႂ်ႈၽႅတ်ႈလဝ်ႈ ႁႂ်ႈယႃႇပေၵိၼ် ဢဝ်ၶဝ်ႈသၢၼ်ၼႆႉလၢင်ႉသၢမ်ၵမ်း ဢဝ်သႂ်ႇၼႂ်းမိုဝ်းႁေ ၵၢင်ၼႂ်ၶိုၼ်ႈ ၵၢင်ၼႂ်ယၢမ်းၵၢင်ဝၼ်းၶိုၼ်ႈ 9 မူင်းၵၢင်ၼႂ် ႁႂ်ႈၵႂႃႇဝႆႈတူၼ်ႈမၢၵ်ႇၽႃႈ ဝႆႈလၢတ်ႈဝႃႈ ၼႆႉႁႃႉ ပဵၼ်တူၼ်ႈဢီႈယႃတတ်းလဝ်ႈ ဝႃႈၼႆၼႃႇ။ ၼႆႉဢႃႉ ပဵၼ်တူၼ်ႈဢီႈယႃတတ်းလဝ်ႈ ဢၼ်ၼႆႉႁႃႉ ၶဝ်ဝႃႈ ဢၼ်ယႃတတ်းလဝ်ႈ ဢၼ်လီလိူဝ်ပိူၼ်ႈ ပေႃးလႆႈၵိၼ်ယဝ်ႉၼႆ ဢမ်ႇၵိၼ်လဝ်ႈထႅင်ႈပွၵ်ႈယဝ်ႉ။ ပဵၼ်ဢၼ်ၼႆႉဢႃႉ ပဵၼ်ဢီႈယႃတတ်းလဝ်ႈ ပေႃးၽႂ်လႆႈတူမ်ႈၵိၼ်ယဝ်ႉတႄႉ တေႃႇၸူဝ်ႈသၢၵ်ႈမၼ်း လႆႈၵိၼ်လဝ်ႈထႅင်ႈပွၵ်ႈယဝ်ႉၼႃႇ။ ပေႃးၵိၼ်ၼႆ တေႁၢၵ်ႈဢွၵ်ႇတိၵ်းတိၵ်း ႁၢၵ်ႈတွင်ႉပေႃးၸဵပ်း ၼႆဝႃႈ။ ဢေႃႈ ပဵၼ်ၼၼ်ႁႃႉ ဢၼ်ၼႆႉၵတ်ႉလိူဝ်ပိူၼ်ႈၼေႃႈ ၵတ်ႉလိူဝ်ပိူၼ်ႈၼေႃႈ ၼႆ ဢုပ်ႇႁင်းၵူၺ်း တွပ်ႇႁင်းၵူၺ်း ဝႃႈၵေႃႉလဵဝ်ႁင်းၵူၺ်းၵႂႃႇ။ ပေႃးဝႃႈယဝ်ႉၼႆ ဢဝ်ၶဝ်ႈသၢၼ်ႁဝ်း ၼႂ်းမိုဝ်းႁဝ်းၼၼ်ႉ ၽုၵ်ႇသႂ်ႇ ၽုၵ်ႇသႂ်ႇ ၽုၵ်ႇသႂ်ႇတူၼ်ႈမၢၵ်ႇၽႃႈၼၼ်ႉ ၽုၵ်ႇသႂ်ႇသၢမ်ၵမ်းၼႃႇ ၶဝ်ႈသၢၼ်ၼၼ်ႉ ႁဝ်းလၢင်ႉဝႆႉၼၼ်ႉ ပေႃးၽုၵ်ႇသႂ်ႇသၢမ်ၵမ်း ႁဝ်းၵေႃႈဝႃႈ ပေႃးၼႆ ၶႃႈတေဢဝ်ယႃလီ ယွၼ်းဢီႈယႃလီၶႃႈၼႆ ၶုတ်းဢဝ်ႁၢၵ်ႈမၢၵ်ႇၽႃႈ ဢၼ်တီႈတိူၼ်းၵႂႃႇတၢင်းဢွၵ်ႇသိုဝ်ႈသိုဝ်ႈၼၼ်ႉ ၶုတ်းဢဝ်ႁေ ဢဝ်ႁၢၵ်ႈမိုဝ်းၵၼ်ၼႆၵူၺ်း ဢဝ်ႁၢၵ်ႈမိုဝ်း ပေႃးၶုတ်းလႆႈႁၢၵ်ႈမၢၵ်ႇၽႃႈ မိူဝ်းလၢင်ႉၶႅမ်ႉၶႅမ်ႉ ပေႃးလၢင်ႉဢဝ်ၼႆ တူမ်ႈ ပေႃးတူမ်ႈလိူတ်ႇလိူတ်ႇယဝ်ႉၵေႃႈ ဢဝ်ပၼ်ၵူၼ်းဢၼ်ၵိၼ်လဝ်ႈၵိၼ်။ ပေႃးၵိၼ်ၼႆ တေႃႇၸူဝ်ႈသၢၵ်ႈမၼ်း လႆႈၵိၼ်လဝ်ႈထႅင်ႈပွၵ်ႈဢႃႉၼႃႇ။ ပေႃးဝႃႈႁဝ်းဢမ်ႇႁတ်းပၼ်ၵိၼ်ၼႆၵေႃႈ တူမ်ႈဝႆႉႁႂ်ႈၵတ်းၵတ်းၼႃႇ ဢဝ်ဝႆႉၼႂ်းၶူတ်ႇ မၼ်းတေမႃးၵိၼ်ၵေႃႉလဵဝ်ၶႃႈ။ ပေႃးလႆႈၵိၼ်ၼမ်ႉဢၼ်ၼႆႉ မၼ်းၵိၼ်လဝ်ႈထႅင်ႈပွၵ်ႈဢႃႉၼႃႇ မၼ်းၵိၼ်လဝ်ႈဢႃႉၼႃႇ။ ႁၢၵ်ႈတွင်ႁုၵ်း ႁၢၵ်ႈမၢၵ်ႇၽႃႈၼႃႇ ႁၢၵ်ႈမႆႉလိူဝ်ပွင်ႇ ၼင်ႇၵႃႈဝႃႈမႃးၼႆႉ မိူၼ်ၵၼ်မူတ်းဢႃႉၼႃႇ။ ဢဝ်ႁၢၵ်ႈဢၼ်တိူၼ်းၵႂႃႇတၢင်းဢွၵ်ႇ ႁၢၵ်ႈဢၼ်တိူၼ်းၵႂႃႇတၢင်းဢွၵ်ႇ ဢဝ်ဝၼ်းသဝ် ယၢမ်း 9 မူင်းၵၢင်ၼႂ်ၼႃႇ။ ၵမ်းၼႆႉ ၼိုင်ႈ သွင် သၢမ် သီႇ ႁႃႈ ၶေႃႈထီႉႁူၵ်းဢေႃႈ ၵမ်းၼႆႉ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ ၼႂ်းႁိူၼ်းဝႃႈ ၼႂ်းႁိူၼ်းႁဝ်းၼႆႉၼႃႇ ပေႃးမီး သိူဝ်ႈပွင်ႇ ၵူၼ်ပွင်ႇ မေႃႈၶဝ်ႈပွင်ႇ မေႃႈၽၵ်းပွင်ႇ ဝၢၼ်ႇပွင်ႇ ၸေႃႉပွင်ႇ ထူင်ပွင်ႇ ၽႃႈႁူမ်ႇပွင်ႇ ၽႃႈၵွပ်ႇပွင်ႇ ၽႃႁိူၼ်းပွင်ႇ လဵၵ်းႁိူၼ်းပွင်ႇ ပိူၼ်ႈႁွင်ႉႁႃ တၢင်းဢၼ်မုင်ႈတၢင်းလိူဝ်ၼႆႉ မၼ်းပွင်ႇၶိုၼ်ႈၵႂႃႇႁႂ်ႈၼႆႉ ပေႃးၵႂၢမ်းထႆးၼႆႉ ပေႃးႁွင်ႉၽေးတၢၼ်းၼႆႉ ပေႃးတႆးႁွင်ႉ ၵႂၢမ်းတႆးႁဝ်းတေႁွင်ႉဝႃႈႁူႉ ပေႃးယူႇယူႇႁႂ်ႈလႆႈ မၼ်းပွင်ႇၶိုၼ်ႈႁႂ်ႈၼႆႉ ၼင်ႇၵႃႈဝႃႈမႃးၼႆႉၼႃႇ ပွင်ႇႁႂ်ႈမဵဝ်း ႁႂ်ႈမဵဝ်းၼႆႉ ႁႂ်ႈဢဝ်ၵႂႃႇပႅတ်ႈၵႆၵႆ။ ပေႃးဢမ်ႇပႅတ်ႈ သူၸဝ်ႈတေလၢပ်ႈပိၵ်ႉၼႃႇ ပိၵ်ႉလၢပ်ႈ မၼ်းတိူဝ်ႉထီႇလႄႈ မၼ်းပွၵ်ႈထီႇလႄႈ တူၺ်းၵူႈမဵဝ်းၼႃႇ မေႃႈၶဝ်ႈပွင်ႇ မေႃႈၽၵ်းပွင်ႇ ဝၢၼ်ႇပွင်ႇ ဝၢၼ်ႇပွင်ႇ ၸေႃႉပွင်ႇ မေႃႈပွင်ႇ ထူင်ပွင်ႇ ၵူၼ်ပွင်ႇ သိူဝ်ႈပွင်ႇ မၢၵ်ႇႁူဝ်ပွင်ႇ ႁိူၼ်းပွင်ႇ လဵၵ်းႁိူၼ်းပွင်ႇ ၽႃႁိူၼ်းပွင်ႇ ဢီႈသင်တီႈပွင်ႇဢၼ်ၼႃႇ လူဝ်ႇလႆႈပႅတ်ႈမူတ်းမူတ်းၼႃႇ။ ပေႃးဝႃႈႁိူၼ်းပွင်ႇ ပေႃးၼႆၵေႃႈ လူဝ်ႇလႆႈၵုပ်းၵမ်းလဵဝ်ၼႃႇ။ ပေႃးႁိူၼ်းပွင်ႇၵေႃႈ ၵုပ်းၵမ်းလဵဝ်၊ ပေႃးၵူၼ်ပွင်ႇၵေႃႈ ၵုပ်းၵမ်းလဵဝ်၊ ပေႃးသိူဝ်ႈပွင်ႇၵေႃႈ ၵုပ်းၵမ်းလဵဝ်၊ ပေႃးထူင်ပွင်ႇၵေႃႈ ၵုပ်းၵမ်းလဵဝ်၊ ပေႃးဝၢၼ်ႇပွင်ႇ မေႃႈပွင်ႇၼႆ ဢဝ်ၵႂႃႇပႅတ်ႈၼႃႇ။ ဝၢၼ်ႇပွင်ႇ မေႃႈပွင်ႇ ပုင်းပွင်ႇ ထူင်ပွင်ႇ ၸိူဝ်းၼႆႉ ပႅတ်ႈမူတ်းမူတ်းၼႃႇ။ ယႃႇပေၵဵပ်းဝႆႉၼႂ်းႁိူၼ်း။ ၸွမ်ႁိူၼ်း ဢမ်ႇၸႂ်ႈၸွမ်ႁိူၼ်းၶႃႈ။ ဢၼ်ႁိူၼ်းၼႆႉ ပေႃးမုင်ႈလဵၵ်းယဝ်ႉၼႆ ႁႂ်ႈၽၢႆႇတႂ်ႈၼႆႉ ပိူၼ်ႈမုင်ႈထႅင်ႈမဵဝ်းၼၼ်ႉၼႃႇ ပိူၼ်ႈႁွင်ႉႁၢင်ႈၵႂၢမ်းတႆးၼႆႉ။ ပေႃးႁဝ်းႁဵတ်းႁိူၼ်းမုင်ႈလဵၵ်းယဝ်ႉ ႁႂ်ႈထႅင်ႈထၢပ်ႈတၢင်းၼႂ်းၼႆႉ ပိူၼ်ႈႁွင်ႉသင်ၶႃႈလႃႇ။ လဵၵ်းမုင်ႈႁိူၼ်း မႅၼ်ႈၶႃႈ လဵၵ်းမုင်ႈႁိူၼ်းလႄႈ။ ပေႃးဝႃႈႁိူၼ်းၼႆႉ ပိူၼ်ႈမုင်ႈသွင်ၸၼ်ႉၼေႃႈ၊ မုင်ႈသွင်ထၢပ်ႈ၊ တၢင်းၼိူဝ်ၼႆႉမုင်ႈလဵၵ်း၊ တၢင်းၼႂ်းႁိူၼ်းၼႆႉ ပိူၼ်ႈမုင်ႈထႅင်ႈမဵဝ်းၶႃႈၼႆႉ။ ဢၼ်ၼၼ်ႉၵေႃႈ ၵႆႉပွင်ႇၶႃႈၼႃႇ။ ပေႃးပွင်ႇၵေႃႈ မၼ်းမီးလၢပ်ႈၼႃႇ၊ လၢပ်ႈၼႆႉတိုၼ်းမီးဢႃႉ၊ ပၢႆလိူဝ်မီးလၢပ်ႈ ၸမ်ၸၢင်ႈပဵၼ်ယေႃးၵႃႇ။ ႁိူၼ်းႁဝ်းၶႃႈ ဢၼ်ယူႇသဝ်းတီႈလႂ်ၵေႃႈယဝ်ႉ ပေႃးမၼ်းပွင်ႇၼႆၼႆ လူဝ်ႇမႄးၵူႈမဵဝ်းဢႃႉ။ ႁိူၼ်းမႆႉ ႁိူၼ်းလဵၵ်း ႁိူၼ်းဢုတ်ႇၼႃႇ လူဝ်ႇပွင်ႇ လူဝ်ႇမႄးႁႂ်ႈယႂ်ႇပွင်ႇ။ ၽၵ်းတူၵေႃႈ ယႃႇႁႂ်ႈပွင်ႇၼႃႇ၊ ၽၵ်းတူပွင်ႇၵေႃႈဢမ်ႇလီ။ လူဝ်ႇႁႂ်ႈ ယႃႇႁႂ်ႈပွင်ႇၼႃႇ။ ပေႃးဝႃႈပိၵ်ႉၽၵ်းတူၼႆၵေႃႈ ႁႂ်ႈတၼ်တိၵ်းဢႃႉၼႃႇ။ ပေႃးၽုၺ်ႇၽၵ်းတူ ၸင်ႇၵွႆႈႁႂ်ႈလူမ်းၶဝ်ႈမႃးလႆႈ ႁဵတ်းၼၼ်ၶႃႈ။ တိူမ်းမၼ်းၶႃႈ။ ဢေႃႈ ႁွင်ႉတိူမ်းမၼ်း တိူမ်းမၼ်းၼေႃႈ တိူမ်းႁိူၼ်း။ ပေႃးတိူမ်းႁိူၼ်းပွင်ႇၼႆၵေႃႈ မႄးၵမ်းလဵဝ်ၼႃႇ။ တူၺ်းႁင်းၽႂ်ႁင်းမၼ်းၶႃႈၼေႃႈ။ ၶူဝ်းပွင်ႇ ၶူဝ်းပွင်ႇၵေႃႈ ၵဵပ်းပႅတ်ႈႁႂ်ႈၵေႃႈ ၵႃႈလႆႈဢႃႉၼႃႇ။ ၸေးထူၼ်ႈဢႃႉ တဵမ်ထူၼ်ႈဢႃႉ။ ႁူၵ်းၶေႃႈၼႃႇ ႁူၵ်းၶေႃႈ။ ၵမ်းၼႆႉသမ်ႉ ဢၼ်ၼႆႉႁူၵ်းၶေႃႈ၊ ၵမ်းၼႆႉသမ်ႉ မႃးထႅမ်ၽၼ်းထႅင်ႈၶေႃႈ ၸဵတ်းၶေႃႈ။ ၸဵတ်းၶေႃႈၼႆႉ ပေႃးဝႃႈ ႁိူၼ်းလႂ်မီးၽြႃးပဵၼ်ၸဝ်ႈၼႃႇ၊ ပေႃးႁိူၼ်းလႂ်မီးၽြႃးပဵၼ်ၸဝ်ႈၵေႃႈလႆႈ၊ မီးရႁၼ်းတႃႇ ၸဝ်ႈဢုပၵုတ်ႈ ၸဝ်ႈသီႇဝလိ ၸဝ်ႈသင်ႇၵေႇတေၵေႃႈလႆႈ၊ မီးဝႆႉၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈလႆႈၼႃႇ။ ပေႃးၽႂ်မီး လူႇၸိူင်ႉၼႆၼႆႉ လၢပ်ႈလီၼႆၶႃႈဝႃႈ။ ႁဝ်းၶႃႈထၢမ်ၵူၼ်းဢၼ်ပွၵ်ႈထီႇၼႆႉ ၵူၼ်းဢၼ်ႁူၵ်းၵေႃႉ ဢၼ်ၶဝ်မႃးလႄႇႁဝ်းလႄႈ ၶဝ်ပွၵ်ႈထီႇၼႆႉ ၶဝ်မႃးလႄႇႁဝ်းၵေႃႈၸႂ်ႈ၊ ၶဝ်မႃးဢဝ်တၢင်းလူႇတၢင်းတၢၼ်းမႃးလူႇႁဝ်း ႁဝ်းထၢမ်ၶဝ် ၶဝ်လူႇၸိူင်ႉၼႆၶႃႈ တီႈၶဝ်ပွၵ်ႈထီႇၼႆႉၶႃႈၼႃႇ။ ဢၼ်ၼႆႉတႄႉ ၵမ်ၸႂ်ၵူၺ်းၶႃႈ၊ လူႇၵေႃႈလႆႈ ဢမ်ႇလူႇၵေႃႈလႆႈၶႃႈၼႃႇ။ မၼ်းဝႃႈ ႁဝ်းၶႃႈထၢမ်ၶဝ်ၵႃႈ သူၸဝ်ႈလူႇၸိူင်ႉႁိုဝ်ၶႃႈလႃႇ၊ လူႇတၢၼ်းၸိူင်ႉႁိုဝ်ၶႃႈလႃႇၼႆ ၶဝ်လၢတ်ႈဝႃႈ ႁဝ်းၶႃႈလူႇႁႃႈမဵဝ်းၼႆၶႃႈဝႃႈ။ မၢၵ်ႇမႆႉၼႆႉ ႁႃႈမဵဝ်းၼႆဝႃႈ။ မၢၵ်ႇမႆႉႁၢင်ႈလၢႆလၢႆၼႆ လုင်းသြႃႇထၢမ်မၼ်း မီးမၢၵ်ႇၵႅမ်ႈၶွင်ႇၼႆၶႃႈ၊ မီးမၢၵ်ႇဝၢၼ်ၼႆၶႃႈ၊ မီးၵူၺ်ႈၼႆၶႃႈ၊ မီးဢွႆႈၼႆၶႃႈ၊ မီးမၢၵ်ႇၵေႃႈၼႆၶႃႈၼေႃႈ၊ မၢၵ်ႇၵေႃႈၼႃႇၶႃႈ။ ၶဝ်လၢတ်ႈဝႃႈ မၢၵ်ႇမႆႉၼႆႉ မီးႁႃႈမဵဝ်းၼႃႇ၊ မီးမၢၵ်ႇမႆႉႁႃႈမဵဝ်း။ ယဝ်ႉၵေႃႈ ၶဝ်ၵႆႉလူႇဢွႆႈၼႃႇၶႃႈဝႃႈ၊ ၶဝ်ၵႆႉလူႇဢွႆႈ၊ ဢွႆႈၼႆႉၵေႃႈ တႅပ်းႁဵတ်းပွတ်း ႁဵတ်းပွတ်းႁႂ်ႈၶဝ်ၵႆႉမႃးလူႇ၊ ဢွႆႈၵေႃႈလူႇ၊ ၼမ်ႉၼဵင်ႈၵေႃႈ ၵႆႉသႂ်ႇၼႃႇၶႃႈ။ ၼမ်ႉၼဵင်ႈ မိူၼ်ၼင်ႇၵူၼ်းထဝ်ႈၵိၼ်ၼႃႇၼႃႇ၊ ၼမ်ႉၼဵင်ႈၼႆႉ ပွၵ်ႈၵၢင်ၼႂ်ၸဝ်ႉၼႆႉ ၶဝ်ႁဵတ်းၼမ်ႉၼဵင်ႈမႃး။ မၢင်ပွၵ်ႈၵေႃႈ ပေႃးဝႃႈပဵၼ်ဝၼ်းႁူၺ်ဢွၵ်ႇၼႆႉၼႃႇ၊ ပေႃးဝၼ်းထီႇဢွၵ်ႇၼႆႉ ပေႃးမႅၼ်ႈဝၼ်းထီႇဢွၵ်ႇဢႃႉ ၵႂၢမ်းတႆးပိူၼ်ႈႁွင်ႉ၊ ပေႃးမႅၼ်ႈဝၼ်းထီႇဢွၵ်ႇၼႆႉ ၶဝ်သႂ်ႇၼမ်ႉၼဵင်ႈၼႆႉ ႁႃႈၵွၵ်းၼႃႇၶႃႈ။ ပေႃးမႅၼ်ႈဝၼ်းထီႉ 16 ဝၼ်းထီႉ 1 ၼႆႉ ၶဝ်သႂ်ႇၼမ်ႉၼဵင်ႈႁႃႈၵွၵ်းၼႃႇ၊ ၼမ်ႉၼဵင်ႈၶူမ်ၼႆႉၼႃႇ၊ ၼမ်ႉၼဵင်ႈႁႃႈၵွၵ်း။ ယဝ်ႉၵေႃႈ ဢွႆႈ မီးဢွႆႈႁေ ၵူၺ်ႈႁေ ၵူၺ်ႈၼၼ်ႉ ၵူၺ်ႈတႆးၵေႃႈလႆႈ ၵူၺ်ႈႁွမ်ၵေႃႈလႆႈၼႆဝႃႇ၊ ၵူၺ်ႈယႃႈၶႅင်ႇၵေႃႈလႆႈ ၵူၺ်ႈႁွမ်ၵေႃႈလႆႈ။ မီးၼမ်ႉၼဵင်ႈ မီးဢွႆႈ မီးၵူၺ်ႈ မီးသူမ်ႈ မီးမၢၵ်ႇၵႅမ်ၶွင်ႇၼႃႇ၊ မီးမၢၵ်ႇမႆႉႁႃႈမဵဝ်းၼႃႇ၊ လိူဝ်မႃးထႅင်ႈ ဢွႆႈႁေ ၼမ်ႉၼဵင်ႈႁေ ၼၼ်ႉၶႃႈ။ ဢၼ်ၼႆႉတႄႉ ၶဝ်သႂ်ႇဝၼ်းထီႉ 1 ဝၼ်းထီႉ 16 ၶဝ်ဢႃႉ ၶဝ်သႂ်ႇၸဝ်ႉၸဝ်ႉ။ ပေႃးဝႃႈမိူဝ်ႈၼႆႉ ထီႇတေဢွၵ်ႇဢႃႉၼႆ ၶဝ်ၵေႃႈလုၵ်ႉၵႂႃႇၵၢတ်ႇႁေ ၵႂႃႇသိုဝ်ႉမႃးသႂ်ႇ ဝၼ်းထီႉ 1 ပွၵ်ႈၼိုင်ႈ ဝၼ်းထီႉ 16 ပွၵ်ႈၼိုင်ႈၼႆၶႃႈဝႃႈ။ ႁဝ်းဝႃႈ ပေႃးသႂ်ႇဢဝ်သမ်ႉ လၢတ်ႈၸိူင်ႉႁိုဝ်လႃႇၼႆ ၶဝ်ဢမ်ႇဝႃႈၸိူင်ႉႁိုဝ်ဝႃႈ လူႇၽြႃးပဵၼ်ၸဝ်ႈ သႃႇထု သႃႇထု ဢေႃႈ လွတ်ႈၼမေႃးတသ်သ သၢမ်ၵမ်းၼၼ်ႉၼိုင်ႈၼႆဝႃႈၼႃႇ။ ၶဝ်ၵေႃႈဝႃႈၼၼ်ၵူၺ်းၵႃႈၼႃႇ။ သႃႇထု သႃႇထု ဢေႃႈ လွတ်ႈၼမေႃးတသ်သ သၢမ်ၵမ်း။ မေႃၸိူင်ႉႁိုဝ်ၵေႃႈ သူးတွင်းၸိူင်ႉၼၼ်ၼႃႇၼႆ မၢင်ၵေႃႉၵေႃႈဝႃႈၼၼ်ၼႃႇၼေႃႈ။ မၢင်ၵေႃႉၵေႃႈဝႃႈ မေႃၸိူင်ႉႁိုဝ်ၵေႃႈ သူးတွင်းၸိူင်ႉၼၼ်ၼႃႇၼႆ။ ဢၼ်ၼႆႉ လၢႆးလူႇ ႁႂ်ႈပေႃႈမႄႈပီႈၼွင်ႉၶဝ် ပေႃးဝႃႇသၼႃႇပႃးၵေႃႈ ၶႂ်ႈၸၢမ်းတႄႉၵေႃႈ ၸၢမ်းဢႃႉၼႃႇ။ မၼ်းၵေႃႈ ပေႃးပဵၼ်လႆႈၵႃႈ ပေႃးပဵၼ်လႆႈၵေႃႈ မၢၵ်ႇဢႅပ်ႉပိူဝ်ႇ ႁႂ်ႈလုၵ်ႈၼိုင်ႈ လၢႆလုၵ်ႈၵေႃႈလႆႈ ၵမ်းပေႃးပဵၼ်လႆႈၼၼ်ႉၵႃႈ။ ဢႅပ်ႉပိူဝ်ႇၼႆႉ ပဵၼ်မၢၵ်ႇၵႅမ်ၶွင်ႇၼေႃႈ ၵႂၢမ်းတႆး မၢၵ်ႇၵႅမ်ၶွင်ႇ လႄႈၵေႃႈ သူမ်ႈ လႄႈၵေႃႈ ၵူၺ်ႈႁွမ် ၵူၺ်ႈယႃႈၶႅင်ႇၼႃႇ လႄႈၵေႃႈ ဢွႆႈ လႄႈၵေႃႈ ၼမ်ႉၼဵင်ႈၶူမ် ၼမ်ႉၼဵင်ႈႁင်ၵေႃႈလႆႈ ၼမ်ႉၼဵင်ႈၶူမ် ၼမ်ႉၼဵင်ႈဝၢၼ် လႆႈမူတ်း ၼမ်ႉၼဵင်ႈ လႄႈၵေႃႈ မၢၵ်ႇၵေႃႈၼႃႇ ပေႃးဢမ်ႇမီးမၢၵ်ႇၵေႃႈၵေႃႈ ဢဝ်မၢၵ်ႇမႆႉတၢင်ႇမဵဝ်းၵေႃႈလႆႈ ႁႂ်ႈမၢၵ်ႇမႆႉၼႆႉ ႁႂ်ႈမီးႁႃႈမဵဝ်းၼႆ ၶဝ်ဝႃႈ ၶဝ်သႂ်ႇ မဵဝ်းလၢႆလုၵ်ႈၵေႃႈ ၶဝ်ဢမ်ႇဝႃႈၵေႃႈ မဵဝ်းလုၵ်ႈၵေႃႈလႆႈ ၼိုင်ႈမဵဝ်းၼိုင်ႈလုၵ်ႈၵေႃႈလႆႈၼႃႇ ပေႃးမဵဝ်းႁႃႈမဵဝ်းၵေႃႈ ႁႃႈလုၵ်ႈၼေႃႈ။ ပေႃးပွင်ၼမ်ၵေႃႈ တေဢမ်ႇၶဝ်ႈဝၢၼ်လႆႈလူးၼႃႇ။ ဢၼ်ၼႆႉ လၢႆးလူႇလၢႆးတၢၼ်းၶဝ်ၼႆၶႃႈဝႃႈ ႁဝ်းၶႃႈထၢမ်ၶဝ် ၶဝ်မႃးလႄႇႁႄႉ ၶဝ်ဢုပ်ႇၼႄ ၶဝ်ၵူၼ်းဢၼ်ၵႆႉပွၵ်ႈထီႇၼႆႉၵႃႈ။ ယဝ်ႉၵေႃႈ ဢၼ်မိူၼ်ၸိူင်ႉလုင်းသြႃႇလၢတ်ႈၼၼ်ႉၼႃႇ ဢၼ်တီႈမီးႁူၵ်းၶေႃႈမိူဝ်ႈၵႆႈၼႃႇ ပိူဝ်ႇထူဝ်းရသပ်းလီၼႃႇ ယဝ်ႉၵေႃႈ ယူႇ ယႃႇပေပႅတ်ႈၸရိူဝ်ႈၸရႃႇ ယႃႇပေဢဝ်တိူဝ်ႉၵူၼ်း ယဝ်ႉၵေႃႈ ၶဝ်ႁဵတ်းၸိူင်ႉၼႆၶႃႈၼႃႇၼေႃႈ။ တၢင်းဢွၵ်ႇႁိူၼ်းမီးတူၼ်ႈၵူၺ်ႈ ယဝ်ႉၵေႃႈ ၼႃႇလီႇၵွႆ ယႃႇပေဝႆႉၼႂ်းႁိူၼ်းၼႃႇ။ တူၼ်ႈမႆႉမီးၼၢမ် ယႃႇပေမီးၼႂ်းႁိူၼ်း။ ယဝ်ႉၵေႃႈ မေႃႈပွင်ႇၼႃႇ မေႃႈပွင်ႇ ဝၢၼ်ႇပွင်ႇ ၸေႃႉပွင်ႇ ထူင်ပွင်ႇ ၶူဝ်းပွင်ႇ ဢီႈသင်ပွင်ႇၵေႃႈ ပႅတ်ႈသဵင်ႈသဵင်ႈၼႆႉ မိူၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတေႃႇတႆႇၶႆႈၼႄၵၼ်။ ပေႃးဢဝ်ၼႂ်းၵျၢမ်းဝႃႈတႄႉတႄႉၵေႃႈ မီးယူႇၶႃႈ ၸိူင်ႉၼႆၼႆႉ လုင်းသြႃႇၶဝ်ၵေႃႈ ပဵၼ်သြႃႇ လုင်းသြႃႇၶဝ်ၵေႃႈ ႁၼ်ၼႂ်းၵျၢမ်းပိူၼ်ႈတႅမ်ႈဝႆႉယူႇၶႃႈ။ ဢၼ်တီႈၼႃႇလီႇၵွႆ ဢမ်ႇလီဝႆႉၼႂ်းႁိူၼ်း ၼႆႉၵေႃႈ ႁၼ်ၵူႈတီႈ။ ယဝ်ႉၵေႃႈ မၢၼ်ႇလႅဝ်ဝႃႈ မေႃႈပွင်ႇ ဝၢၼ်ႇပွင်ႇ ၸေႃႉပွင်ႇ ထူင်ပွင်ႇ သိူဝ်ႈပွင်ႇ ၵူၼ်ပွင်ႇ ဢမ်ႇလီဝႆႉၼႂ်းႁိူၼ်း ဢၼ်ၼႆႉၵေႃႈ ပိူၼ်ႈဝႃႈၵူႈတီႈ။ ယဝ်ႉၵေႃႈ တူၼ်ႈမႆႉမီးၼၢမ် ဢမ်ႇလီမီးၼႂ်းႁိူၼ်း ၼႆႉၵေႃႈ ပိူၼ်ႈဝႃႈၵူႈတီႈ။ တၢင်းၼႃႈႁိူၼ်း တၢင်းလင်ႁိူၼ်း ဢမ်ႇလီမီးတူၼ်ႈမႆႉဢၼ်မီးၼၢမ်ၼႃႇ ၼႆႉပိူၼ်ႈဝႃႈၵူႈတီႈ။ တၢင်းဢွၵ်ႇႁိူၼ်း ၽုၵ်ႇတူၼ်ႈၵူၺ်ႈ ဢၼ်ၼႆႉၵေႃႈ ၼႂ်းၵျၢမ်းပိူၼ်ႈၵေႃႈ မီးၵူႈတီႈၼႃႇ။ ဢၼ်တီႈလၢၵ်ႇလၢႆးမႃးတႄႉ မိူၼ်ၸိူင်ႉၼင်ႇ ယူးၵႃႈ ႁဝ်းဢမ်ႇယၢမ်ႈယိၼ်း ယူးၼႆႉၵေႃႈ ၶဝ်ဝႃႈ လီလႆႈႁဵတ်းတႄႉတႄႉဝႃႈ ယူးၼႆႉၼႃႇ။ ဢၼ်ပေႃးၽႂ်ဢဝ်ယူးပႅတ်ႈ ၸရိူဝ်ႈၸရႃႇၼႆႉ ဢမ်ႇလႆႈလီထုၵ်ႇဝႃႈ ဢမ်ႇလႆႈလီတိူဝ်ႉထီႇဝႃႈ။ ယူးၼႆႉ ပေႃးပတ်းယဝ်ႉၼႆ ႁႂ်ႈၵႂႃႇႁွႆႈဝႆႉလီလီႁႂ်ႈၼႆႉ ႁွႆႈဝႆႉၵူၺ်း ဢဝ်ဝၢင်းဝႆႉၵေႃႈဢမ်ႇလႆႈ ဢဝ်ပူၵ်းဝႆႉၵေႃႈဢမ်ႇလႆႈၼႆ ၶဝ်ဝႃႈ ၼႆ လူဝ်ႇၵမ်တႄႉတႄႉၼႆ ၶဝ်ဝႃႈၼေႃႈ။ ဢၼ်ၼႆႉၵေႃႈ ၵမ်ယုမ်ႇ ပေႃးယုမ်ႇၵေႃႈ ၸၢမ်းတူၺ်းၶႃႈၼႃႇ။ မၼ်းၵေႃႈမႅၼ်ႈမဵဝ်းၶႃႈ မၼ်းမႅၼ်ႈၼႂ်းၵျၢမ်းဢေႃႈ။ တင်းလုင်းသြႃႇႁဝ်း လုင်းသြႃႇႁဝ်းပေႃႉလိၵ်ႈၼႃႇ မိူဝ်ႈဝႃးၵေႃႈ ပေႃႉပၼ်လိၵ်ႈ မုၼ်ၸဝ်ႈမိူင်းပၼ်ႇ မုၼ်ၸဝ်ႈမိူင်းပၼ်ႇၶဝ် ဢဝ်မႃးပေႃႉလိၵ်ႈ လိၵ်ႈၸၢတ်ႈၵဝ်ႇတႄႉတႄႉၶႃႈ။ လုင်းသြႃႇၶဝ်ဢၢၼ်ႇတူၺ်းၵေႃႈ ၼႂ်းၵျၢမ်းလေႃးၵႃႉ ဢၼ်ၶဝ်ၸဝ်ႈဢဝ်မႃးၼၼ်ႉလႄႈ ဢူဝ်ႈ မီးၸဵမ်ၼႃႇ။ ၵူၺ်းၵႃႈ တိုၵ်ႉဢၢၼ်ႇဢွၵ်ႇတေႃႈလဵဝ်ၼႆႉၼႃႇ။ ပေႃႉမိူဝ်း တေဢဝ်မိူဝ်းမိူင်းပၼ်ႇဝႃႈ ပေႃႉမိူဝ်းတႃႇ 2000 ပပ်ႉ ၵျၢမ်းလေႃးၵႃႉၼႆႉၶႃႈၼႃႇ။ လွင်ႈႁိူၼ်း လွင်ႈယေး လွင်ႈၶိုၼ်ႈႁိူၼ်းမႂ်ႇ လွင်ႈႁဵတ်းႁိူၼ်းမႂ်ႇ လွင်ႈၵူႈလွင်ႈလွင်ႈၼၼ်ႉၶႃႈ ၶဝ်တေဢဝ်မိူဝ်းတီႈမိူင်းပၼ်ႇ ပဵၼ်မုၼ်ၸဝ်ႈလူင် မိူင်းပၼ်ႇ ၶဝ်ဢဝ်မႃးပေႃႉ တေမႃးပေႃႉၵႃႈၼႆႉၶႃႈ။ လုင်းသြႃႇပေႃႉပၼ်ၶဝ် လႆႈဝႃႈ ၵျၢမ်းၶႅမ်ႉတႄႉတႄႉဢေႃႈ။ ၼၼ်ႉၵေႃႈ ပႃးလွင်ႈယူႇလွင်ႈၵိၼ်ၵူၼ်းႁဝ်း ဢၼ်လႂ်ၽိတ်းလေႃးၵႃႉ ဢၼ်လႂ်လူဝ်ႇၸွမ်း ဢၼ်လႂ်လူဝ်ႇဝႄႈၼႆႉ မၼ်းမီးၸဵမ်ၼႃႇၶႃႈၼေႃႈ။ တူၺ်းဝႆႉ တူၺ်းဝႆႉၵေႃႈလီၶႃႈၼေႃႈ။ ပေႃးႁဝ်းလႆႈႁူႉဝႆႉ လႆႈယိၼ်းဝႆႉၼႆ ႁဝ်းႁဵတ်းၸွမ်းၵေႃႈလႆႈ ႁဵတ်းၸွမ်းၵေႃႈလႆႈ ၵႂၢမ်းၸႂ်ႁဝ်းၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်တၢင်းႁူႉ ပုၼ်ႈတႃႇယူႇလွတ်ႈ ၼႂ်းမိူင်းၵူၼ်းၼႆႉၼႃႇ။ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း ပေႃးၼႆၸိုင် ႁဝ်းတေမီးလွင်ႈၶိုၼ်ႈယႂ်ႇမႂ်ႇသုင်ဝႆးၼၼ်ႉၼႃႇၼေႃႈ။ ႁဝ်းလူဝ်ႇႁဵတ်းသင်ၼႆၵေႃႈ ႁဝ်းလူဝ်ႇၸဵၼ်းၸႃးႁႂ်ႈႁဵတ်း ၸဵၼ်းၸႃးႁႂ်ႈႁဵတ်း ႁဵတ်းလွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ ဢုပ်ႇလွင်ႈလီ ႁဵတ်းလွင်ႈလီ လၢတ်ႈလီ ႁဵတ်းလီ ဝူၼ်ႉလီ ဝူၼ်ႉလီ လၢတ်ႈလီ ႁဵတ်းလီၼႃႇ။ ၸႂ်ႁဝ်းၵေႃႈလီ ၸေႃႇၵေႃႈၸေႃႇ ယဝ်ႉၵေႃႈ သပၢႆးၸႂ် သပၢႆးတူဝ် ဢမ်ႇပဵၼ်ဝူတ်ႈပဵၼ်ဝဵၼ်းတေႃႇၽႂ်ၼႃႇ။ လၢတ်ႈၵေႃႈလၢတ်ႈလီ ႁဵတ်းၵေႃႈႁဵတ်းလီ ဝူၼ်ႉၵေႃႈဝူၼ်ႉလီ ၸၢတ်ႈပၢၼ်ၵေႃႈတေလီၶိုၼ်ႈၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ၵႃႈၼႆႉၵၼ် မိူဝ်ႈၼႆႉၵေႃႈ မိူဝ်ႈၽုၵ်ႈၵွႆႈႁူပ်ႉၵၼ်ထႅင်ႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။